မႂ်ႇသုင်ၶႃႈ ႁဝ်းၶႃႈမႃးတူၺ်းမိူင်းၵျႃႇပၢၼ်ႇ ဢမေႇရိၵၢၼ်ႇၶဝ်ၵေႃႈ ႁၢင်ႈႁႅၼ်းၶိူင်ႈမိၼ် တႃႇတေၽိုၵ်းသိုၵ်း တႃႇတေတိုၵ်းၶႃႈၼေႃႈ။ ၶဝ်ႁၢင်ႈႁႅၼ်းမႃးပီယၢဝ်းၶၢဝ်းႁိုင်ၼႃႇယဝ်ႉၶႃႈၼေႃႈ။ ၶဝ်ႁၢင်ႈႁႅၼ်းမႃး ဢမ်ႇၸႂ်ႈဝႃႈတႄႇၸႃႉပီၼႆႉၶႃႈၼေႃႈ။ ပိူၼ်ႈႁၢင်ႈႁႅၼ်းမႃး ၸဵမ်လႂ်မႃးလႂ်ယဝ်ႉၶႃႈၼေႃႈ။ ၽူႈမီးပိၺ်ႇၺႃႇ ၼမ်ႉၵတ်ႉတၢင်းၶႅၼ်ႇဝႃႈၼႆၵေႃႈ မိူၼ်ၼႆၶႃႈၼေႃႈ။ ပီႈၼွင်ႉၶဝ်တူၺ်းၶႃႈလူး။ ၽူႈၼမ်းပိူၼ်ႈၵေႃႈမႃးတူၺ်းၶႃႈၼေႃႈ ၼႆၶႃႈ။ ဢၼ်ႁဝ်းၶႃႈဝႃႈ ၵႄႈၼႃႇၶႅၼ်ႇၼႃႇၼႆႉ ၸွင်ႇႁဝ်းၶႃႈပႃးမီးၸိူင်ႉၼႆ ၸွင်ႇႁဝ်းၶႃႈပႃးမိူၼ်ၼႆၶႃႈၼေႃႈ ၼႆၶႃႈ။ လွၵ်းလၢႆးပိူၼ်ႈဢဝ်ၶိူင်ႈမိၼ်ၵႂႃႇၼိူဝ်ၵၢင်ႁၢဝ်သေတႄႉ ဢဝ်ၵူၼ်းၶဝ်ပွႆႇလူင်းၶႃႈ တူၺ်းၶႃႈလူး ပီႈၸႂ်ၶႃႈ။ တူၺ်း ပိၺ်ႇၺႃႇၼႆႉ ပိူၼ်ႈႁဵတ်းၸိူင်ႉၼႆၶႃႈၼေႃႈ။ ပိၺ်ႇၺႃႇၼႆႉပေႉႁႅင်း ဢၼ်တီႈမၼ်းဝႃႈၵႄႈၼႃႇၶႅၼ်ႇၼႃႇပေႉထႅင်ႈၶႃႈၼေႃႈ။ ဢၼ်ၶႄႇၶဵင်ႇတႃႉတႃႇသေႇၼၼ်ႉ ဝၼ်းမိူဝ်ႈၼႆႉတႄႉ ဢမေႇရိၵၢၼ်ႇၶဝ်ပျႃးၼႄၼမ်ႉၵတ်ႉတၢင်းၶႅၼ်ႇၶဝ်ယဝ်ႉၶႃႈၼေႃႈ။ တူၺ်းၶႃႈလူး ပီႈၼွင်ႉၶဝ် မိူၼ်ၼႆၶႃႈၼေႃႈ။ ႁႅင်းသိုၵ်း တႃႇတေတိုၵ်း တႃႇတေၽိုၵ်း တႃႇတေမၢင်ႉၼႆႉ ပိူၼ်ႈႁၢင်ႈႁႅၼ်းမႃးၵူႈလၢႆးၵူႈပၢႆးယဝ်ႉၶႃႈၼေႃႈ။ ၵိုင်ႇတၢင်ႇပိူၼ်ႈပဵၼ်မၢႆၼိုင်ႈၼႂ်းၵမ်ႇၽႃႇယူႇၶႃႈၼႆႉ။ ၶႃႈတႄႉၵေႃႈ ယွင်ႈဢၢမ်းတႄႉတႄႉၶႃႈ။ တူၺ်းၶႃႈလူး ပီႈၼွင်ႉၶဝ် ၶိူင်ႈမိၼ်တႃႇတေႁၢမ်းတႃႇတေမၢင်ႉၼႆႉ မိူၼ်ၼႆၶႃႈၼေႃႈ။ တူၺ်းၶႃႈလႄႈ ၽူႈၼမ်းပိူၼ်ႈဢွၼ်ၼႆႉဝႃႈသင် ၵူၼ်းၶိုဝ်းပိူၼ်ႈၵေႃႈမီးပိၺ်ႇၺႃႇ ဢၼ်ဝူၼ်ႉၵႂၢင်ႈႁၼ်ၵႆ။